မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း လုမ်းတႅပ်းတတ်းတြႃးမိူင်းထႆး သင်ႇၸွမ်ၽွင်းလူင် လိုဝ်ႈၵၢၼ်ဝႆႉ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၶၢဝ်းယၢမ်းၵၢင်ၼႂ် 9 မူင်းပၢႆ လုမ်းတႅပ်းတတ်းတြႃးမိူင်းထႆး သင်ႇႁႂ်ႈၸွမ်ၽွင်းလူင် ၼၢင်းသၢဝ် ၽႄးထွင်းထၢၼ်း ၶျိၼ်းၼဝတ်ႉ လိုဝ်ႈၵၢၼ်ဝႆႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းတႄႉ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉ မီးၽွင်းတႅၼ်း 36 ၵေႃႉ သူင်ႇယိုၼ်ႈလိူင်ႈထိုင်လုမ်းတႅပ်းတတ်းတြႃး ႁႂ်ႈထတ်းထွင်ပၼ်လွင်ႈဢၼ်ၸွမ်ၽွင်းလူင်မိူင်းထႆး သိုပ်ႇၾူၼ်းဢုပ်ႇဢူဝ်းတင်းသူမ်တဵတ်ႉႁုၼ်းသဵၼ်း ဢၼ်ပဵၼ်ၽူႈၼမ်းၵဝ်ႇမိူင်းၶႅမ်ႇပူဝ်းတီးယႃး ဢုပ်ႇဢူဝ်းၵၼ်ပိူဝ်ႈတႃႇၵႄႈလိတ်ႈပၼ်ႁႃ ဝူင်ႈၵၢင်လႅၼ်လိၼ်သွင်တိူင်းမိူင်းၼႆၶႃႈ။ ဝၢႆးမႃး သူမ်တဵတ်ႉႁုၼ်းသဵၼ်းၼၼ်ႉ လႆႈပွႆႇၶလိပ်ႉသဵင်ဢွၵ်ႇမႃး ပိုၼ်ၽႄႈသေ ၼႂ်းၶလိပ်ႉသဵင်ၼၼ်ႉသမ်ႉ မီးပႃးလွင်ႈဢုပ်ႇဢူဝ်း မိူၼ်ၼင်ႇၵၢဝ်ႇၼႄ လွင်ႈႁဵတ်းတၢင်းသၢင်ႈၽူႈၵွၼ်းသိုၵ်း မႄႈထပ်ႉၽၵ်းထီႉ 2 ႁူမ်ႈထိုင် မီးလွင်ႈဢုပ်ႇဢူဝ်း လွင်ႈႁဵတ်းသၢင်ႈ မိူၼ်ဢမ်ႇသိုဝ်ႈတေႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၸၢင်ႈတိူဝ်ႉၶိူၵ်ႈတေႃႇဝၢၼ်ႈမိူင်း တပ်ႉသိုၵ်းလႄႈ ၵူၼ်းမိူင်း။ လုမ်းတြႃးၵေႃႈ ႁပ်ႉလိူင်ႈဢၼ်ၼႆႉဝႆႉသေ သင်ႇႁႂ်ႈၼၢင်းသၢဝ် ၽႄးထွင်းထၢၼ်း ၶျိၼ်းၼဝတ်ႉ လိုဝ်ႈၵၢၼ်ဝႆႉၼႆၶႃႈ။ တေႃႇလုမ်းတြႃးပေႃးထတ်းထွင်ထတ်းသၢင်ယဝ်ႉသေ ၶိုၼ်းပိုၼ်ၽၢဝ်ႇဢွၵ်ႇမႃးထႅင်ႈၵမ်းၼိုင်ႈၼၼ်ႉ ႁဵတ်းၼႆၶႃႈဢေႃႈ။ ယၢမ်းၽွင်းတေႃႈလဵဝ်ၼႆႉ ဢၼ်ပဵၼ် ၶုၼ်သူႇရိယ ၸိုင်ႈရုင်ႈရိူင်ႈၵိတ်ႉ ႁၵ်ႉသႃၵၢၼ်ၼႃးယူၵ်ႉ ႁဵတ်းၼႃႈတီႈပုၼ်ႈၽွၼ်း ၸွမ်ၽွင်းလူင်ဝႆႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။